မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 5 ပီ 2025 ၶႃႈၼႃႇ၊ ယၢမ်းၵၢင်ဝၼ်း 12 မူင်းပၢႆဢိတ်းၼိုင်ႈၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ယူႇပႃႈၼၢင်း ယူႇႁိူၼ်းဢၢၼ်ႇၶၢဝ်ႇ တေတႄႇမႃးလူပၼ်ၶၢဝ်ႇၶိုတ်းတၼ်း တွၼ်ႈတႃႇဝၼ်းမိူဝ်ႈၼႆႉ ႁႂ်ႈပီႈၼွင်ႉႁဝ်းလႆႈထွမ်ႇငိၼ်းၵႂႃႇၼႆၶႃႈဢေႃႈ။ ၶၢဝ်ႇဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼႃႇ။ ပဵၼ်ၶၢဝ်ႇဝႃႈ ပီႈၼွင်ႉသိုၵ်းပဢူဝ်း PNO ၼႆႉၶႃႈၼႃႇ ၵႂႃႇၸၢင်ႈမႃး ၶူးၽိုၵ်းသွၼ် ၶိုၵ်ႉတွၼ်း တီႈမိူင်းရတ်ႉသျႃး တင်းၵႃႈၸၢင်ႈ ဢၼ်ထိုင်ၵႂႃႇ သႅၼ်မၼ်း 40,000 သႅၼ်ၼႆႉၶႃႈၼႃႇ။ ၵႃႈၸၢင်ႈႁႂ်ႈတႃႇတေမႃးၽိုၵ်းသွၼ် ပူင်သွၼ်ပၼ် ၸုမ်းတပ်ႉၶွမ်ႇမႅၼ်ႇတူဝ်ႇ ၶိုၵ်ႉတွၼ်း ၼႂ်းလႅၼ်လိၼ်ပဢူဝ်းၼႆႉၶႃႈၼႃႇ။ မိူဝ်ႈဝႃးၼႆႉ ပဵၼ်ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆႉ ပဵၼ်ဝၼ်းလူင်းပၢင်သွၼ်ၶဝ်ၵႂႃႇၼႆႉၶႃႈၼႃႇ။ တီႈပၢင်သွၼ်ၼႆႉ သွၼ်ပၼ်ၵၢၼ်သိုၵ်း ပိုၼ်ႉႁူႉၵူႈမဵဝ်းမဵဝ်းၼႃႇ လၢႆးၵႅတ်ႇၶႄတူဝ် လၢႆးၸႂ်ႉၶိူင်ႈ ႁႂ်ႈမၼ်းၶိုတ်းၵၢပ်ႈၸိူင်ႉႁိုဝ်ၼႆ ပႃးၸေးၸေးၼႆႉၶႃႈၼႃႇ။ ယွၼ်ႉပိူဝ်ႈၶူးၽိုၵ်းသွၼ်မၼ်းၼႆႉၵေႃႈ ပဵၼ်ၶူးမႃး လုၵ်ႉတီႈမိူင်းရတ်ႉသျႃးပုၼ်ႉမႃးၼႆႉၶႃႈၼႃႇ။ ဢဵၼ်ႁႅင်းၶဝ်ၼႆႉ မီး 150 ၼႆႉၶႃႈၼႃႇ။ ၶၢဝ်းယၢမ်းၽိုၵ်းသွၼ်ၼႆႉ မီးၵႂႃႇ 5 လိူၼ်ၼႆႉၶႃႈဝႃႈၼႃႇ။ ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈၶဝ် သူင်ႇၶၢဝ်ႇမႃးႁႂ်ႈၶႃႈ ဢဝ်မႃးလူပၼ်ပီႈၼွင်ႉၶဝ် ဢၼ်လုၵ်ႉတီႈၶၢဝ်ႇ ဢၼ်ၼႆႉမႃးၶႃႈ မႄႈၶွင်ၼိဝ်းၼႃႇ ၶၢဝ်ႇမႄႈၶွင် တႅမ်ႈဢွၵ်ႇမႃးၼႆႉၶႃႈၼႃႇ။ ၵူၼ်းမိူင်းတႄႉၵေႃႈ ဢွၼ်ၵၼ်ပွင်ႉၼၼ်ႉၶႃႈၼေႃႈ ၵဵပ်းၶွၼ်ႇတီႈႁဝ်းႁၢဝ်ႈႁႅင်းႁႅင်း ထၢမ်မႃးၵဵပ်းၶွၼ်ႇၼႆႉ ယူႇဝႃႈတေၵႂႃႇဢဝ်ႁဵတ်းသင်ၼႆၶႃႈဝႃႈ ႁၢမ်ႈဢဝ်ၵႂႃႇၸၢင်ႈပၼ်ၶူးၽိုၵ်းသွၼ် မိူင်းရတ်ႉသျႃး ပဵၼ်သႅၼ်မၼ်း 40,000 သႅၼ်ၼႆဝႃႈၼႆ ၼႆၶႃႈဝႃႈၼႃႇ။ ၼႆႉၵေႃႈပဵၼ် သဵင်ၵၢင်ၸႂ်ၵူၼ်းမိူင်းၶဝ် လၢတ်ႈမႃးမီးၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶဝ်ႈၸႂ်လႄႈၶႃႈ ဢဝ်မႃးလူၼႄပီႈၼွင်ႉၶဝ်ၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၶႃႈ။ သိုပ်ႇသေၼႆႉ ႁဝ်းၶႃႈၵႂႃႇထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈၼႃႇ။ ၶူဝ်ၵဝ်ႇၸႄႈၵႅင်းၶႃႈၼႃႇ ၶူဝ်ဢၼ်ၵဝ်ႇၶႃႈၼႃႇ ဢၼ်ႁၵ်းတူၵ်းၵႂႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 မိူဝ်ႈၽွင်းၺႃးၽေးလူင်ဢိင်ႇသၼ်ႇၵႂႃႇၼၼ်ႉၼႃႇ ႁၵ်းတူၵ်းပႅတ်ႈၶႃႈ။ ၺႃးတူၵ်းၺႃး မိူဝ်ႈဝႃးၼႆႉ ဝၼ်းထီႉ 1 လိူၼ်ထူၼ်ႈ 5 ၼႆႉ ၽၢႆႇၸဝ်ႈၼႃႈတီႈၶဝ်ၵေႃႈ ဢဝ်တင်းၶိူင်ႈၸၢၵ်ႈ ဢဝ်တင်းၶရဵၼ်းႁေၵေႃႈ မႃးတိုတ်ႉၶိုၼ်ႈႁေ တၢင်ႇၶိုၼ်းၼႆၶႃႈၼႃႇ။ လွင်ႈတႃႇတေၸႂ်ႉငၢၼ်း ၸႂ်ႉၵၢၼ်လႆႈမိူၼ်ၵဝ်ႇၼႆႉတႄႉၵေႃႈ တေလႆႈပႂ်ႉတူၺ်းထႅင်ႈဢိတ်းၼိုင်ႈၵွၼ်ႇၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တီႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆၶႃႈၼေႃႈ။ မီးၵၢၼ်ပိုၼ်ၽၢဝ်ႇဢွၵ်ႇမႃးဝႃႈ ၼႂ်းၸႄႈဝဵင်းတႃႈၶီႈလဵၵ်း ယၢမ်းၽွင်းမိူဝ်ႈလဵဝ်ၼႆႉ ထူပ်းၺႃးၽေး ဢၼ်ထုၵ်ႇလွၵ်ႇၼိူဝ်ဢွၼ်ႊလၢႆႊၼႆၶႃႈၼႃႇ။ ထုၵ်ႇလွၵ်ႇၵႂႃႇၼႂ်းဢႅပ်ႉပလီႇၶေးသျိၼ်း ဢၼ်ႁွင်ႉဝႃႈ ဝၢႆႇပႃႇ ဢၼ်ဝႃႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းယူႇၼႂ်းမိူင်းႁူမ်ႈတုမ်ၼႆ ႁဝ်းတေဢွၼ်ၵၼ်ႁူႉၸၵ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝၢႆႇပႃႇၼႆႉ ၵူၼ်းမိူင်းႁူမ်ႈတုမ်ၶဝ် ဢွၼ်ၵၼ်ၸႂ်ႉၼမ်တႄႉတႄႉၶႃႈၼႃႇ။ တႃႇတေတၢင်ႇသဵၼ်ႈမၢႆမၼ်း ရီႇၵျိတ်ႉသတႃႇ ႁႂ်ႈၸႂ်ႉၵေႃႈ မၼ်းငၢႆႈငႅမ်ႈႁေ ယဝ်ႉၵေႃႈ ၶေႃႈမုၼ်းမၼ်းၼႆႉၵေႃႈ ၶႂ်ႈဢဝ်သႂ်ႇဢီႈသင်ၵေႃႈလႆႈ။ ယွၼ်ႉပိူဝ်ႈၼၼ်လႄႈ မၼ်းပဵၼ် ၶေႃႈယုပ်ႈယွမ်းမၼ်းသေၵေႃႈ ၸၢင်ႈဢဝ် ၶႅပ်းႁၢင်ႈႁဝ်း ဢမ်ႇၼၼ်ၵေႃႈ ၵူၼ်းႁူႉၸၵ်းၼမ် ၵူၼ်းမီးၼႃႈမီးတႃ ၵူၼ်းမီးငိုၼ်းၸိူဝ်းၼႆႉ ၸၢင်ႈထုၵ်ႇလုတ်ႇဢဝ်ၶႅပ်းႁၢင်ႈၵႂႃႇတၢင်ႇ ႁႂ်ႈၵေႃႈယွၵ်ႇလႅၼ်ငိုၼ်းလႆႈၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈ ၽေးဢၼ်ၼိုင်ႈၶႃႈၼေႃႈ မႃးပၼ်ၾၢင်ႉထိုင်ပီႈၼွင်ႉၶဝ်ၶႃႈၼႃႇ။ ၼႆႉၵေႃႈမီးၵၢၼ်ဢဝ်ၶႅပ်းႁၢင်ႈ ၵူၼ်းၸိုဝ်ႈသဵင်လိုဝ်းလင် ၵူၼ်းမီးငိုၼ်း ၵူၼ်းႁူႉၸၵ်းၼမ် ႁေၵေႃႈဢဝ်ၵႂႃႇလႅၼ်ၼႂ်းပီႈၼွင်ႉဢူၺ်းၵေႃႉၼႆၶႃႈၼေႃႈ။ ဢဝ်ၵႂႃႇလႅၼ်ဝႃႈ ဢိူဝ်ႈ ႁဝ်းတူၵ်းတၢင်းယၢပ်ႇၽိုတ်ႇဝႆႉ ႁဝ်းဢမ်ႇၸၢင်ႈၸႂ်ႉ ႁဝ်းလူဝ်ႇၼႅတ်ႈၵိုင်ႉၵၢင်ႉလူဝ်ႇၸႂ်ႉ မီးယူႇပွတ်းတၢင်းလႄႈ ဢူၼ်းမႃးပၼ်ငိုၼ်းႁဝ်း မွင်ၼၼ်ႉမွင်ၼႆႉ ဢွၼ်တၢင်းထႃႈၸွင်ႇလႆႈ။ ပေႃးႁဝ်းမိူဝ်းထိုင်ႁိူၼ်း ႁဝ်းတေမိူဝ်းသၢႆႈၶိုၼ်းၼႆ ပဵၼ်ၸိူင်ႉၼႆၵမ်ႈၼမ်ၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းၾၢင်ႉပၼ်ထႅင်ႈပီႈၼွင်ႉၶဝ် ထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈၶိုတ်းၵၢပ်ႈမႃးၵေႃႈ ၽေးမၼ်းၵေႃႈမႃးၸွမ်းၶႃႈၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇလႆႈဝႆႉသတိ ႁင်းၽႂ်ႁင်းမၼ်းၶႃႈ။ ယဝ်ႉၵေႃႈထႅင်ႈႁူဝ်ၼိုင်ႈၼႆႉ တီႈမိူင်းထႆးၶႃႈၼႃႇ တေၵူတ်ႇထတ်း ၸႅတ်ႈထတ်း ႁၢဝ်ႈႁႅင်းလွင်ႈ ED ဝီႇသႃႇ ဢၼ်ႁဝ်းႁွင်ႉဝႃႈ ဝီႇသႃႇလုၵ်ႈႁဵၼ်းၸၼ်ႉၸွမ်ၼႆၼၼ်ႉၶႃႈၼႃႇ ဢၼ်ဢဝ်ၵၼ်ႁေ ဢဝ်ဝီႇသႃႇဢၼ်ၼၼ်ႉႁေ မႃးၶိုၼ်ႈႁဵၼ်းမိူင်းထႆးၸိူဝ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ယွၼ်ႉသင်လႄႈ ၶဝ်တေၵူတ်ႇထတ်းႁႅင်းၼႃႇၼႆ ၶဝ်ထတ်းႁၼ်ဝႃႈ ၸႅတ်ႈႁၼ်ဝႃႈ ၵူၼ်းမိူင်းၼွၵ်ႈၵမ်ႈၼမ်ၼႆႉ ဢဝ်ဝီႇသႃႇဢၼ်ၼၼ်ႉႁေၵေႃႈ မႃးလႅၼ်ႁေယူႇၼႂ်းမိူင်းထႆး ယဝ်ႉၵေႃႈသမ်ႉမႃးႁဵတ်းႁႃၵိၼ်ၵၢၼ်ၼၼ်ႉၼႃႇၼေႃႈ။ လူၺ်ႈတီႈ ED ဝီႇသႃႇၼႆႉ ပဵၼ်တႃႇဝီႇသႃႇ တႃႇတေၶိုၼ်ႈႁဵၼ်းၵူၺ်း ဢမ်ႇၸႂ်ႈတႃႇႁဵတ်းၵၢၼ်။ ဢၼ်ၼႆႉ ၶဝ်ထူပ်းႁၼ်ၼမ်ၼႃႇလႄႈ ၶဝ်တေတႄႇၵူတ်ႇထတ်းၵႂႃႇ ႁၢဝ်ႈႁႅင်းႁႅင်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယွၼ်းၾၢင်ႉပၼ်ထႅင်ႈႁူဝ်ၼိုင်ႈၼႃႇ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈၼေႃႈ။ ၸုမ်းဢူၺ်းလီသၢမ်ပီႈၼွင်ႉၼႆႉၶႃႈၼႃႇ ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆႉဝႃႈ ၶဝ်တေၵိုတ်းယိုဝ်း တႃႇထႅင်ႈ ၶၢဝ်းတၢင်းထႅင်ႈ 1 လိူၼ်ၼႆၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ ၵိုတ်းယိုဝ်းၵႂႃႇယဝ်ႉၶႃႈၼႃႇ မိူဝ်ႈလိူၼ်ထီႉ 4 ၼၼ်ႉၼေႃႈ။ မိူဝ်ႈလဵဝ် လိူၼ်ထူၼ်ႈ 5 ၼႆႉၵေႃႈ တေၵိုတ်းယိုဝ်းပၼ်ထႅင်ႈလိူၼ်ၼိုင်ႈၼႆၶႃႈၼႃႇ။ ယွၼ်ႉပိူဝ်ႈတူၺ်းထိုင်ပီႈၼွင်ႉၵူၼ်းမိူင်း ဢၼ်ထူပ်းတၢင်းၽေး ဢၼ်ထူပ်းၽေးဢိင်သၼ်ႇ ထူပ်းၽေးၵူႈလွင်ႈလွင်ႈၸိူဝ်းၼၼ်ႉႁေၵေႃႈ တေၵိုတ်းယိုဝ်းပၼ်ထႅင်ႈၶၢဝ်းတၢင်း 1 လိူၼ် တႃႇ 30 ဝၼ်းၼႆၼၼ်ႉၶႃႈၼႃႇၼေႃႈ။ ၸုမ်းဢူၺ်းလီသၢမ်ပီႈၼွင်ႉၼႆႉ ပဵၼ်သင်လၢႆလၢႆလႃႇၼႆ ပဵၼ်ၸုမ်း MNDAA ၵူဝ်းၵၢင်ႉ ၸုမ်း TNLA တဢၢင်း ယဝ်ႉၵေႃႈမီးထႅင်ႈ AA ရၶႅင်ႇၼႆၶႃႈၼေႃႈ။ ဢၼ်ၼႆႉၶဝ်ပိုၼ်ၽၢဝ်ႇမႃးထႅင်ႈမိူဝ်ႈဝႃးၶႃႈ။ တႃႇပီႈၼွင်ႉၵူၼ်းမိူင်းႁဝ်းၶႃႈတႄႉ ဢမ်ႇလူဝ်ႇဝႆႉမဝ်မၢင်ၶႃႈၼေႃႈ ယူႇသတိမိူၼ်ၵဝ်ႇလဵဝ်ၶႃႈ။ ယွၼ်ႉပိူဝ်ႈဝႃႈ ၸုမ်းၸိူဝ်းၼႆႉ ၽႂ်ပိုၼ်ၽၢဝ်ႇဢွၵ်ႇမႃးၸိူင်ႉႁိုဝ်ၵေႃႈ မၼ်းတိုၵ်ႉမိူၼ်ၵဝ်ႇဝႆႉၶႃႈၼႃႇၼေႃႈ။ တွၼ်ႈတႃႇႁဝ်းတႄႉၼႃႇ ၽၢႆႇမၢၼ်ႈၵေႃႈဢွၵ်ႇမႃးပိုၼ်ၽၢဝ်ႇ ႁဝ်းတေၵိုတ်းယိုဝ်း ဢၼ်ပုၼ်ႉဢၼ်ၼႆႉ မၼ်းၵေႃႈမိူၼ်ၵဝ်ႇ ၶဝ်ၵေႃႈမၢင်ၵၼ်ၶိုၼ်းမိူၼ်ၵဝ်ႇၼၼ်ႉၼႃႇၼႃႇ။ ယွၼ်ႉၼၼ်လႄႈ ဢမ်ႇလူင်လိုမ်းႁေ ယူႇၵႂႃႇႁႂ်ႈမၼ်းပေႃးမီးသတိတႃႇသေႇၼႆလဵဝ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းၵူတ်ႉၶၢႆၼႆၶႃႈၼႃႇ ပီႈၼွင်ႉၵူၼ်းမိူင်းၵူတ်ႉၶၢႆ ၵူၼ်းပိုၼ်ႉတီႈၶဝ်ပွင်ႉမႃး လၢတ်ႈဝႃႈ တႃႇတေႁဵတ်းပၢႆးမၢၵ်ႈမီး ၼႂ်းၸႄႈဝဵင်းၵူတ်ႉၶၢႆၼႆႉ ပဵၼ်ဢၼ်ယၢပ်ႇၸႂ်ယၢပ်ႇၶေႃး ဢမ်ႇငၢႆႈငႅမ်ႈၼႆၶႃႈၼေႃႈ။ ယွၼ်ႉသင်လႃႇၼႆ တႃႇတေႁဵတ်းၵၢၼ်ၼႂ်းၸႄႈဝဵင်းၵူတ်ႉၶၢႆၼႆႉ ဢမ်ႇဝႃႈတေႁဵတ်းၵၢၼ်သင် မိူၼ်ၸိူင်ႉၼင်ႇဝႃႈ ၽုၺ်ႇလၢၼ်ႉ ၵူးမဵၵ်ႉတူႇၼႆၶႃႈၼေႃႈ။ ၸိူင်ႉၼၼ်ၵေႃႈ လူဝ်ႇလႆႈတၢင်ႇဝႂ်မၼ်းၼႆၶႃႈၼႃႇ။ ဢမ်ႇဝႃႈပဵၼ်ပႃးလၢၼ်ႉဢႃႁၢၼ် ၵူႈမဵဝ်းၵူႈသမ်ႇသႅၼ်းပိူင်ၼၼ်ႉၶႃႈၼႃႇ တေလႆႈတၢင်ႇယွၼ်းၶႂၢင်ႉႁႂ်ႈမီးဝႂ်မၼ်းဢွၼ်တၢင်း။ ၼႂ်းဝႂ်ၼၼ်ႉၵေႃႈ ၶဝ်တေၸႅၵ်ႇၽႄဝႆႉၶႃႈၼႃႇ။ မီးလၢႆၸၼ်ႉထၢၼ်ႈ ၵၢၼ်လဵၵ်ႉၼႆႉ ၵၢၼ်ၵၢင်ၼႆႉ ၵၢၼ်ယႂ်ႇၼႆႉ မၼ်းယႂ်ႇတၢၼ်ႇႁိုဝ်ၼႆၼၼ်ႉၼႃႇ။ ယဝ်ႉၵေႃႈ တေလႆႈသွင်ႇၶွၼ်ႇမၼ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉဝႆႉၵွၼ်ႇၶႃႈၼႃႇ။ ဢၼ်ယၢပ်ႇယူႇၼႆႉ မိူဝ်ႈလဵဝ်ၼႆႉ ပေႃးၵႂႃႇႁႃၶဝ် ၼႂ်းလုမ်းၼႂ်းၸၢႆး ၽၢႆႇ TNLA ၼႆႉ ၵမ်းဝႃႈၵူၼ်းလူင်ဢမ်ႇယူႇ ဢမ်ႇၸၢင်ႈလူင်းလၢႆးမိုဝ်း ၵမ်းၵေႃႈ ၵူၼ်းလူင်ၵေႃႉၼၼ်ႉဝႃႈပၼ်ၶႂၢင်ႉ ၵေႃႉၼႆႉသမ်ႉဝႃႈဢမ်ႇပၼ်ၶႂၢင်ႉ။ မၢင်ပွၵ်ႈၵႂႃႇႁႃသမ်ႉ ဢမ်ႇမီးၼႂ်းလုမ်း ဢမ်ႇယူႇလုမ်း ဢမ်ႇၽုၺ်ႇလုမ်း ၸိူဝ်းၼႆႉၶႃႈဝႃႈၼႃႇ။ လႆႈထူပ်းၺႃးလွင်ႈယၢပ်ႇၸႂ်ၸိူဝ်းၼႆႉၼႆၶႃႈ။ ၼႆႉၵေႃႈႁူဝ်ၼိုင်ႈ ၶၢဝ်းယၢမ်းၶႃႈၵေႃႈ ၸမ်တေမူတ်းယဝ်ႉၶႃႈၼေႃႈ။ ၶႃႈတေယွၼ်းလၢတ်ႈၶၼ်ၶမ်းၶႃႈၼႃႇ။ မိူဝ်ႈၼႆႉ 1 ၵျၢပ်ႈမီးယူႇ 74 သႅၼ်ပၢႆ 10 မိုၼ်ႇၶႃႈၼႃႇ။ ၶၼ်ငိုၼ်း 1 ဝၢတ်ႇထႆး လႆႈယူႇ 128 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,400၊ ငိုၼ်းၶႄႇ 1 ယွၼ်ႇ လႆႈယူႇ 509 ၶၼ်ၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးၵၼ် ၵူႈတီႈၵူႈတၢင်းသေၵမ်းၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၵူႈၶျွင်ႈတၢင်း။ ၶျွင်ႈတႄႉၶႃႈ ၸိုဝ်ႈႁွင်ႉဝႃႈ ႁႆးတႆးၼႆၶႃႈၼႃႇ။ ဢၼ်တႄႉၶႃႈ ၶျွင်ႈလဵဝ်ၶႃႈ။ ဢၼ်ပိူၼ်ႈဢဝ်ၵႂႃႇလူင်းၸိူဝ်းပုၼ်ႉၼႃႇ။